မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶလိပ်ႉၼႆႉၵေႃႈ တေမႃးရီႊဝိဝ်း တေပဵၼ်ငၢၼ်းလၢႆးထႆးၶႃႈၼႃႇ။ ဢၼ်ၼႆႉၵေႃႈ ဢွၵ်ႇပႅပ်ႇပၼ်လၢႆးသႂ်ႇတၢင်ႇတၢင်ႇ ၼိတ်းၼွႆႉၼွႆႉၶႃႈၼေႃႈ။ သူၼ်ၸႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ဢမ်ႇၼၼ်ၵေႃႈ ထူဝ်းမႃးၼႂ်းမၢႆၾူၼ်းလႆႈၶႃႈၼေႃႈ။ မၢႆၾူၼ်းၶႃႈၵေႃႈ တေဝႆႉပၼ်ယူႇၶႃႈၼႃႇ။ ယႃႇပေလိုမ်းၵူတ်းလၢႆႉပၼ်ၸွမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈမႃးတိတ်းတၢမ်းပၼ်ၶႃႈၼႃႇ။ မႂ်ႇသုင်ၶႃႈ။ ပႂ်ႉတူၺ်းတွၼ်ႈၸူပ်းၵၼ်ၶႃႈၼေႃႈ။ ၵၼ်ဢဝ်ၶႄႈ လွပ်ႈလႅၵ်ႈၵူၺ်းၶႃႈၼႃႇ။ လူင်းငဝ်းပၼ်ၼႆႉဢွတ်းၶႃႈ။ ဢွၵ်ႇသေယၢၼ်မိူဝ်းလႄႈ တႃႇၼၢင်းမီးတၢင်းသိူဝ်းၸႂ် ယႃႇဢဝ်ပၼ်ၸၢတ်ႈသူၼၢင်းမႃး ၸူမ်ႁၢႆၼႂ်းၽဝၽၢၼ်ပီလႄႈၼႃႇ။ ၼႆႉၼေႃႈ။ ၼႆႉ တၢင်းၼႆႉ တၢင်းၼႆႉ လမ်ႁႅင်းၼႃႇ။ ၼင်ႈႁူၺ်ႇ။